ႁႄႇလူဝ်ႇ သဝၢတ်ႇတီႇၶႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် ၼႂ်းယူႇထုပ်ႉ လႄႈ ၼႂ်းၾဵတ်ႉပုၵ်ႉ တင်းသဵင်ႈ။ ဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႃႈတေဢွၼ်ဢဝ်ပီႈၼွင်ႉၶဝ် ၵႂႃႇလႄႇတူၺ်း တၢင်းႁၢင်ႈလီ သူၼ်ပဵၼ်ႇၸၵီႇတီႇ ၵႂႃႇလႄႇတူၺ်းၸွမ်းၵၼ်ၶႃႈ။ Let's go. ႁႄႇလူဝ်ႇ မိူဝ်ႈလဵဝ် ႁဝ်းၵေႃႈမႃးထိုင်ဝႆႉၼႂ်းသူၼ်ပဵၼ်ႇယဝ်ႉ လႆႈႁၼ်ပီႈၼွင်ႉၵူႈၸဝ်ႈၶိူဝ်း မႃးလႄႇၵၼ်ၼမ်တႄႉတႄႉ။ ယွၼ်ႉမၼ်းပဵၼ်တီႈထွင်ႈထဵဝ်ႈ တီႈသူၼ်ၸႂ်ၵူၼ်းတင်းၼမ် တီႈၼိုင်ႈၼႆၵေႃႈဝႃႈလႆႈယဝ်ႉ။ မိူဝ်ႈလဵဝ် ႁဝ်းတေဢွၼ်ဢဝ်ပီႈၼွင်ႉၶဝ် ၶိုၼ်ႈလႄႇတူၺ်း တၢင်းႁၢင်ႈလီၼိူဝ်သၽၢၼ်း ၼင်ႇႁိုဝ်မၼ်းတေႁၢင်ႈလီလႄႈ တေၸၼ်ၸႂ်သၢႆတႃၵူၼ်းတင်းၼမ်ၼၼ်ႉ ၶဝ်ၶူင်သၢင်ႈၶိုၼ်ႈမႃး။ ၶဝ်ဝူၼ်ႉဝႃႈ ၶဝ်ၵေႃႈလႆႈၸႂ်ႉၶၢဝ်းယၢမ်းၼမ်တႄႉတႄႉ။ ၶိုၼ်ႈလႄႇတူၺ်းၸွမ်းၵၼ်ၶႃႈ။ It's my life. Lazy, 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 lazy. It's my life. I got dirty, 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 dirty. It's my life. I wanna shop, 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 shopping. It's my life. I need money, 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 money. Yeah. ၸွမ်းႁဝ်းၶူဝ်ၸိူဝ်းၼႆႉ ၶဝ်သႂ်ႇဝႆႉၾႆးမူတ်းၶႃႈၼေႃႈ။ လႆႈဝႃႈႁၢင်ႈလီတႄႉတႄႉ။ သင်ဝႃႈ ပီႈၼွင်ႉဢူၺ်းၵေႃႉၶဝ် ၵျိူၵ်ႈဝီႇတီႇဢူဝ်ႇႁူဝ်ၼႆႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၽွင်ႈ။ ၼင်ႇႁိုဝ်ပီႈၼွင်ႉဢူၺ်းၵေႃႉၶဝ် တေႁၼ်လႆႈၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးၼၼ်ႉ ၶႅၼ်းတေႃႈတိတ်းတၢမ်းဝႆႉသေၵမ်း။